မႂ်ႇသုင် ပီႈၼွင်ႉ ၸိူဝ်းပၼ်ႁႅင်း ၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 28 3 လိူၼ် ပီ 2025 ၶီႇမိပ်ႇငႅၼ်း TNLA သေဢမ်ႇၵႃး သိုၵ်းမၢၼ်ႈ တႅမ်ႈလိၵ်ႈ သပွၵ်ႈလၢတ်ႈဝႃႈ ႁႂ်ႈ TNLA ဝၢင်းၶိူင်ႈ ၼႂ်းၶၢဝ်းတၢင်း 3 ဝၼ်း။ သင်ဝႃႈ TNLA ထွၼ်ဢွၵ်ႇသိုၵ်း ဝဵင်းၼွင်ၶဵဝ်ၼႆၸိုင် ၼႂ်းၸိုင်ႈတႆးပွတ်းႁွင်ႇ တိုၼ်းၵိူတ်ႇၶိုၼ်ႈ ပၢင်တိုၵ်း သုၵ်ႉယုင်ႈလူင် ထႅင်ႈၵမ်းၼိုင်ႈယူႇယဝ်ႉ။ ၸႄႈဝဵင်းၼွင်ၶဵဝ် TNLA လႄႈ TPLA ၸုမ်းဢူၺ်းလီပွတ်းႁွင်ႇၶဝ် ၵုမ်းၵမ်ဝႆႉ ထုၵ်ႇၶွင်ႇသီႇသိုၵ်းမၢၼ်ႈ ဢဝ်ဢဵၼ်ႁႅင်းသိုၵ်း တင်းၼမ်သေ ပႃးၸဵမ် တပ်ႉၶိူင်ႈမိၼ် လႄႈ တရူၼ်း တပ်ႉၶိူင်ႈလူင်ၶဝ် ၸိူဝ်းၼႆႉ လေႃႇတိုၵ်း ၶိုၼ်ႈသိမ်းလႆႈ ၵမ်ႈၽွင်ႈယူႇယဝ်ႉ။ ၼႂ်းဝၼ်းထီႉ 25 3 လိူၼ် ပီ 2025 TNLA လႆႈပွႆႇပႃးၶိုၼ်း တဵင်ႇပိၼ်ႇလႄႈ ၶွင်ႇသီႇသိုၵ်းမၢၼ်ႈၶဝ် ၶိုၼ်းၵုမ်းၵမ်လႆႈယဝ်ႉ ဝႃႈၼႆ။ ဝၼ်းထီႉ 26 3 လိူၼ် ပီ 2025 မီးလိၵ်ႈသပွၵ်ႈ ၽိုၼ်ၼိုင်ႈ တႅမ်ႈသူင်ႇမႃးၸူး TNLA လႄႈ တပ်ႉႁူမ်ႈပွင်း ၼႂ်းၶၢဝ်းတၢင်း 3 ဝၼ်း ႁႂ်ႈဝၢင်းၶိူင်ႈပၼ်ၶဝ် ဝႃႈၼႆ။ ၸဝ်ႈႁၢၼ် CDM ၵေႃႉၼိုင်ႈ လၢတ်ႈၼႄတီႈ သိုဝ်ႇၶၢဝ်ႇမိူင်းၶၢင်ဝႃႈ ယၢမ်းလဵဝ် ဝဵင်းၼွင်ၶဵဝ်ၼႆႉ ထုၵ်ႇၶွင်ႇသီႇသိုၵ်းမၢၼ်ႈၶဝ် လွမ်ႉဝႃႈဝႆႉမူတ်းယဝ်ႉ။ TNLA လႄႈ တပ်ႉႁူမ်ႈပွင်း တေဝၢင်းၶိူင်ႈပၼ်ႁႃႉ တေတေႃႇသူႈတၢႆ ဢမ်ႇၼၼ်ၵေႃႈ တေလၵ်ႉဢွၵ်ႇပၢႆႈ။ သင်ဝႃႈ လၵ်ႉဢွၵ်ႇပၢႆႈ ပေႃးဝႃႈၼႆၸိုင် လွင်ႈတေမီးဢသၢၵ်ႈလွတ်ႈ ဢၼ်ဝႃႈၼၼ်ႉၵေႃႈ တေဢမ်ႇလပ်ႉလွင်းပၼ်။ ၼႂ်းၶၢဝ်းတၢင်း 3 ဝၼ်း ႁႂ်ႈပွင်ႇလိၵ်ႈပၼ်ၶိုၼ်း တီႈမႃး ၽူႈၵွၼ်းသၢႆသိုၵ်း ၼီႇဝိၼ်းၼီႇ ဝႃႈၼႆ။ ယၢမ်းလဵဝ် TNLA ၶဝ် ထုၵ်ႇလူင်ပွင်ၸိုင်ႈ ၶီႇမိပ်ႇငႅၼ်းဝႆႉၵေႃႈ ပိူင်ၼိုင်ႈ၊ ငဝ်းလၢႆးၵၢၼ်သိုၵ်း ၼႂ်းၼွင်ၶဵဝ်ၸိူဝ်းၼႆႉၵေႃႈ ၽၢႆႇသိုၵ်းမၢၼ်ႈၶဝ် ပေႉပူၼ်ႉဝႆႉၵေႃႈ ပိူင်ၼိုင်ႈ။ ပေႃးတူၺ်းၸွမ်း ငဝ်းလၢႆးၸိူင်ႉၼင်ႇၼႆတႄႉ ဝႄႈဢမ်ႇလႆႈ ပၢႆႈဢမ်ႇလွတ်ႈ ႁူႉၵႃႈတေလႆႈထွၼ်ယူႇ ၼႂ်းဝဵင်းၼွင်ၶဵဝ်ၼႆႉ ဝႃႈၼႆ။ သင်ဝႃႈ ၽၢႆႇ TNLA ထွၼ်ဢွၵ်ႇသိုၵ်း ၼႂ်းဝဵင်းၼွင်ၶဵဝ် ပေႃးဝႃႈၼႆၸိုင် ၼႂ်းၸိုင်ႈတႆးပွတ်းႁွင်ႇ တေၵိူတ်ႇၶိုၼ်ႈ ပၢင်တိုၵ်းႁၢဝ်ႈႁႅင်း ထႅင်ႈၵမ်းၼိုင်ႈ။ ၵူၼ်းမိူင်း ၸိူဝ်းၵႂႃႇမႃး ၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ႁႂ်ႈထွမ်ႇၶၢဝ်ႇငၢဝ်း ၵၢၼ်သိုၵ်းၵၢၼ်မိူင်းသေ ၸင်ႇၵႂႃႇမႃးၼႆႉ လီသေပိူၼ်ႈ ဝႃႈၼႆ။ ဢူးၸေႃႇသၢၼ်း ထတ်းသၢင်လၢတ်ႈၼႄ သင်ဝႃႈ ၶွင်ႇသီႇသိုၵ်းမၢၼ်ႈၶဝ် ၵုမ်းၵမ်လႆႈ ဝဵင်းၼွင်ၶဵဝ်ၼႆႉ လီငၢမ်းယဝ်ႉ ပေႃးဝႃႈၼႆၸိုင် ၼိူဝ်သဵၼ်ႈတၢင်းလူင် ၵျွၵ်ႉမႄး သီႇပေႃႉ လႃႈသဵဝ်ႈ ၸဵၼ်ႇဝီ ၵူတ်ႉၶၢႆ ၼမ်ႉၽၵ်းၵႃ ဢၵျူဝ်းလူင်ၶဝ်ၸိူဝ်းၼႆႉ ငဝ်းလၢႆးၵၢၼ်သိုၵ်းၵၢၼ်မိူင်းၸိူဝ်းၼႆႉၵေႃႈ ၸၢင်ႈလႅၵ်ႈလၢႆႈမႃးထႅင်ႈပိူင်ၼိုင်ႈယူႇ ဝႃႈၼႆ။ လိၵ်ႈသပွၵ်ႈ ဢၼ်ၽူႈၵွၼ်းသၢႆသိုၵ်း ၼေႇဝိၼ်းၼီႇ တႅမ်ႈၸူး TNLA ၼၼ်ႉ ႁွတ်ႈထိုင် ၽူႈမီးပုၼ်ႈၽွၼ်း TNLA ႁႃႉ ဢမ်ႇလႆႈႁွတ်ႈ ဢၼ်ဝႃႈၼၼ်ႉတႄႉ သိုဝ်ႇၶၢဝ်ႇမိူင်းၶၢင် တိုၵ်ႉသွပ်ႇတူၺ်းယူႇ ပႆႇလႆႈႁူႉတႅတ်ႈတေႃး ဝႃႈၼႆ။ TNLA လႄႈ တပ်ႉႁူမ်ႈပွင်း ၼႂ်းဝဵင်းၼွင်ၶဵဝ် ႁၢင်ႈႁႅၼ်းၵၢၼ်သိုၵ်း တွၼ်ႈတႃႇတေႁပ်ႉတိုၵ်း ၶွင်ႇသီႇသိုၵ်းမၢၼ်ႈ ဢၼ်ပိုတ်ႇသိုၵ်းမႃးၸူးၶဝ်ၼၼ်ႉယူႇယဝ်ႉ ဝႃႈၼႆ။ ငဝ်းလၢႆးၵၢၼ်သိုၵ်းၵၢၼ်မိူင်း တၢင်းၼွင်ၶဵဝ် သုတ်းၵႂႃႇယဝ်ႉတီႈၼႆႈၶႃႈ။ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈႁဝ်းၶဝ် ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈလွတ်ႈၽေးၽႂ်မၼ်းသေၵမ်း။ ယႃႇပေလိုမ်း တိတ်းတၢမ်း ၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။